ၽြႃးပဵၼ်ၸဝ်ႈ တူဝ်းၵူၼ်းမဵဝ်းႁေႇပႄးၵဝ် ဢွၵ်ႇသေမိူင်းဢီးၵျိပ်ႉ မႃးတီႈလွႆဢၼ်ႁွင်ႉဝႃႈ သီႇၼၢႆႇၼႆဢေႃႈ။ ၽြႃးပဵၼ်ၸဝ်ႈ လၢတ်ႈတီႈၵူၼ်းမဵဝ်းႁေႇပႄးၶဝ်ၼၼ်ႉဝႃႈ ပေႃးၶဝ်ထွမ်ႇဢဝ်ၵႂၢမ်းမၼ်းၸဝ်ႈၸိုင် မၼ်းၸဝ်ႈတေပၼ်တၢင်းလီတီႈၶဝ် ႁႂ်ႈပဵၼ်ၵူၼ်းၶႅမ်ႉသုတ်းၼႆဢေႃႈ။ ၶဝ်တေပဵၼ်ၵူၼ်းၶိူဝ်းဢၼ်ၼႄသၢၵ်ႈသေႇဝႃႈ ၽြႃးပဵၼ်ၸဝ်ႈပဵၼ်ၽြႃးၸိူဝ်ႉၼင်ႇႁိုဝ်ၼၼ်ႉသေယဝ်ႉ ၵူၼ်းၸိူဝ်းၼၼ်ႉၵေႃႈလၢတ်ႈဝႃႈ ၶဝ်တေႁဵတ်းၸွမ်းတၢင်းဢၼ်ၸဝ်ႈၽြႃးသင်ႇလၢတ်ႈၵူႈဢၼ်ၼၼ်ႉဢေႃႈ။ ၽြႃးပဵၼ်ၸဝ်ႈလူင်းမႃးၼိူဝ်လွႆၼၼ်ႉ လူၺ်ႈဢၼ်လႅင်း ၽႃႉလင်လႄႈၵွၼ်းၾႆး ဢိၵ်ႇတင်းၾႆးဢေႃႈ။ မူဝ်းသေႇၵေႃႈၶိုၼ်ႈၵႂႃႇထူပ်းၸဝ်ႈၽြႃးတီႈၼိူဝ်လွႆၼၼ်ႉဢေႃႈ။ ၽြႃးပဵၼ်ၸဝ်ႈတႅမ်ႈပိင်းၺၢပ်ႈၸဝ်ႈ 10 ပႃး လူင်းၼိူဝ်ၶပ်ႉမၢၵ်ႇႁိၼ်သေ မၼ်းၸဝ်ႈဢဝ်ပၼ်မူဝ်းသေႇ ႁႂ်ႈမၼ်းပၼ်တီႈၵူၼ်းမဵဝ်းႁေႇပႄးၶဝ်ဢေႃႈ။ ၶဝ်တေလႆႈၶၢမ်ႇဢဝ်တၢင်းလီ လူၺ်ႈဢသၢၵ်ႈလိပ်း ၸွမ်းပိင်းၺၢပ်ႈၸဝ်ႈ 10 ပႃးၼႆဢေႃႈ။ ၽြႃးပဵၼ်ၸဝ်ႈႁူႉလွင်ႈဢၼ်ဝူတ်ႈဢပျဵတ်ႈတၢင်းၽိတ်း တိတ်းၸပ်းၵူၼ်းတင်းသဵင်ႈဝႆႉလႄႈ ၵူၼ်းႁေႇပႄးၶဝ်ၸိူဝ်းၼၼ်ႉ တေဢမ်ႇပႂ်ႉၵမ်ပႂ်ႉၸွမ်းပိင်းၺၢပ်ႈၸဝ်ႈလႆႈၼၼ်ႉယူႇၶႃႈယဝ်ႉ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈမူဝ်းသေႇ ႁႂ်ႈႁဵတ်းတီႈယူႇဢၼ်မျၢတ်ႈ ထႃႇၼတီႈဢၼ်မူတ်းၸၢင်ႇ တီႈဢၼ်ၽြႃးပဵၼ်ၸဝ်ႈတေယူႇဝူင်ႈၵၢင်ၶဝ်လႆႈၼၼ်ႉဢေႃႈ။ ၵူၼ်းၸိူဝ်းၼၼ်ႉ တေဢဝ်တူဝ်သတ်းမႃးသၢၵ်ႈလူႇမၼ်းၸဝ်ႈ ၵႃႈတီႈၼႆႈလႆႈဢေႃႈ။ လိူတ်ႈတူဝ်သတ်းၼၼ်ႉ တေမုင်းႁူမ်ႇဝူတ်ႈဢပျဵတ်ႈတၢင်းၽိတ်းၶဝ်ဝႆႉသေ ၽြႃးပဵၼ်ၸဝ်ႈတေဢမ်ႇတူၺ်းၼိူဝ်ဝူတ်ႈဢပျဵတ်ႈတၢင်းၽိတ်းၶဝ်ၼၼ်ႉၶႃႈယဝ်ႉ။ ၼႂ်းတၢင်းဢၼ်ၽိတ်းပိူင်ႈ လိူဝ်သေၽြႃးပဵၼ်ၸဝ်ႈၼႆႉ။ ပိၵ်ႉသမ်ႉ လိူတ်ႈတူဝ်သတ်းၼၼ်ႉ မုင်းႁူမ်ႇဝူတ်ႈဢပျဵတ်ႈတၢင်းၽိတ်းၶဝ်သေတႃႉၵေႃႈ မၼ်းဢမ်ႇဢဝ်ဝူတ်ႈဢပျဵတ်ႈၶဝ်ပႅတ်ႈလႆႈ။ မိူဝ်ႈထိုင်ၶၢဝ်းယၢမ်းၸိုင် ၵူၼ်းမဵဝ်းႁေႇပႄးၶဝ် လႆႈယူႇၵႃႈတီႈၼႂ်းဝဵင်းၶႃႇၼၢၼ်ႇ ဢၼ်ၽြႃးပဵၼ်ၸဝ်ႈပၼ်ၶေႃႈမၼ်ႈၵႅၼ်ႇတီႈပေႃႈၶဝ်ၼၼ်ႉဢေႃႈ။ ၼႂ်းၸိူဝ်းၼၼ်ႉ ၵူၼ်းႁေႇပႄးလႆႈႁူႉလွင်ႈၶဝ်ပဵၼ်ၵူၼ်းၽြႃးပဵၼ်ၸဝ်ႈလိူၵ်ႈဢဝ်ဝႆႉ လူၺ်ႈလွင်ႈၽိင်ႈထုင်းလၢႆၸိူဝ်ႉလၢႆမဵဝ်း ဢၼ်လမ်ႇလွင်ႈဝဵင်းယေႇရုသလႅမ်ႇ တီႈၶဝ်တင်ႈတီႈဢၼ်မျၢတ်ႈ ဢၼ်ပဵၼ်ပိၵ်ႇမၢၼ်ႇဢေႃႈ။ တီႈၼၼ်ႈၶဝ်လႆႈႁဵတ်းတၢင်းသၢၵ်ႈလူႇပုၵ်ႉၸေႃႇ မုင်းႁူမ်ႇဝူတ်ႈဢပျဵတ်ႈတၢင်းၽိတ်းၶဝ်ယဝ်ႉ။ ပူၼ်ႉမႃး 1000 ပီမိူင်းပၢႆယဝ်ႉ ၵူၼ်းႁေႇပႄးၸိူဝ်းၼၼ်ႉ ယင်းၶတ်းၸႂ်ႁဵတ်းၸွမ်းတၢင်းဢၼ်ၽြႃးပဵၼ်ၸဝ်ႈသင်ႇလၢတ်ႈၶဝ်ဝႆႉၼၼ်ႉယူႇ။ ၵူၺ်းၵႃႈ မၢင်ၵမ်းၶဝ်လွင်ႈၸွမ်းၵႂႃႇဝႆႈသႃႁုၼ်ႇႁၢင်ႈသၢင်းထု တင်းၽြႃးဢၼ်ဢမ်ႇၸိုဝ်ႈဢမ်ႇၸႂ်ႈသေ ယၢၼ်ၵႆၵၼ်တင်းထႃႇဝရႃႉၽြႃးပဵၼ်ၸဝ်ႈၵႂႃႇဢေႃႈ။ မိူဝ်ႈၶဝ်ယၢၼ်ၵၼ်တင်းၽြႃးပဵၼ်ၸဝ်ႈၸိုင် မၼ်းၸဝ်ႈတၵ်းႁဵတ်းႁႂ်ႈၶဝ်ၸွမ်းသိၼ်ထမ်းၸဝ်ႈဢေႃႈ။ ၽြႃးပဵၼ်ၸဝ်ႈၵမ်းၵမ်းပွႆႇၸႂ်ႉသိုၵ်းတၢင်ႇမိူင်း ဢုပ်ႉပိူင်ႇၼိူဝ်လိၼ်မိူင်းၶဝ်သေ ၵူၼ်းႁေႇပႄးၸိူဝ်းၼၼ်ႉၵေႃႈ တၵ်းႁပ်ႉၶၢမ်ႇဝူတ်ႈဢပျဵတ်ႈၶဝ်လႄႈ ႁွင်ႉႁႃၽြႃးပဵၼ်ၸဝ်ႈတၵ်းၸွႆႈထႅမ်ၶဝ်ၼၼ်ႉဢေႃႈ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈယုၵ်ႉတၢင်ႇ ၵူၼ်းဢွၼ်ႁူဝ်ပၼ်ၶဝ်သေၵေႃႉၵေႃႉ ႁႂ်ႈၶဝ်လွတ်ႈလႅဝ်းသေ ၵႃႈတီႈၽူႈၶဵၼ်ၶဝ်ၼၼ်ႉဢေႃႈ။ ၵူၼ်းႁေႇပႄးၶဝ်ၵေႃႈ တၵ်းႁဵတ်းၶေႃႈမၼ်ႈၵႅၼ်ႇဢၼ်မႂ်ႇဝႃႈ တေဝႆႈသႃၽြႃးပဵၼ်ၸဝ်ႈသူႇလဵဝ်လႄႈ ယူႇႁႂ်ႈထုၵ်ႇမႅၼ်ႈၸွမ်းပိင်းၺၢပ်ႈမၼ်းၸဝ်ႈၼၼ်ႉဢေႃႈ။ ၽြႃးပဵၼ်ၸဝ်ႈၶႂ်ႈႁႂ်ႈၵူၼ်းႁေႇပႄးၶဝ် ပႆၼႂ်းသဵၼ်ႈတၢင်းမၼ်းၸဝ်ႈလႄႈ ႁၢမ်ႇဢဝ်တၢင်းလီမၼ်းၸဝ်ႈဢေႃႈ။ မၼ်းၸဝ်ႈၶႂ်ႈႁႂ်ႈၶဝ်ၼႄၶူင်းၵၢင်ၼႆႉဝႃႈ မၼ်းၸဝ်ႈပဵၼ်ၸိူင်ႉႁိုဝ်ၼၼ်ႉဢေႃႈ။ ၵူၺ်းၵႃႈ ၵွပ်ႈဝူတ်ႈဢပျဵတ်ႈယူႇၼႂ်းၶဝ်လႄႈ ၶဝ်ဢမ်ႇၸၢင်ႈယူႇၼႂ်းသဵၼ်ႈတၢင်းၽြႃးပဵၼ်ၸဝ်ႈ လူၺ်ႈဢမ်ႇမီးတၢင်းၸူႉလုတ်ႈလႆႈၼၼ်ႉယဝ်ႉ။ တီႈၼႂ်းသူၼ်ဢူးယဵၼ်ႇၼၼ်ႉ ၽြႃးပဵၼ်ၸဝ်ႈပၼ်ၶေႃႈမၼ်ႈၵႅၼ်ႇဝႃႈ တေပွႆႇၸႂ်ႉၸဝ်ႈၵေႇၶျွတ်ႈမႃး လူၺ်ႈၶေႃႈမၼ်ႈၵႅၼ်ႇမၼ်းၸဝ်ႈ ပၢၵ်ႇၶေႃႈပၢႆ လူၺ်ႈၵူၼ်းတေႃႉၶၢဝ်ႇ ၵူၼ်းႁေႇပႄးၶဝ်ဝႃႈ ဝၼ်းၼိုင်ႈ ၸဝ်ႈၵေႇၶျွတ်ႈတေလူင်းမႃး ပေႉၼႅင်ႇၸႃႇတၢၼ်ႇ ဝူတ်ႈဢပျဵတ်ႈတၢင်းတၢႆၼႆဢေႃႈ။ တီႈၼႂ်းၵျွင်းပိၵ်ႈမၢၼ်ႇၼၼ်ႉ ၵွၼ်းၾႆးတင်းဢၼ်သၢၵ်ႈလူႇပုၵ်ႉၸေႃႇၼၼ်ႉ ပိဝ်ၶိုၼ်ႈယူႇ ဝၼ်းယဝ်ႉဝၼ်း ပီယဝ်ႉပီ ပၢၼ်သိုပ်ႇပၢၼ်ယူႇဢေႃႈ။ လွင်ႈၼႆႉပဵၼ်ၽိင်ႈထုင်းၵူၼ်းမဵဝ်းႁေႇပႄးၶဝ်သေ ပၼ်ၽၢင်ႉၶဝ်ဝႃႈ ၶဝ်လူဝ်ႇၸဝ်ႈၵေႇၶျွတ်ႈၼၼ်ႉၶႃႈယဝ်ႉ။ ၵူၺ်းၵႃႈ မိူဝ်ႈလႂ်ၸဝ်ႈၵႄႇၶျွတ်ႈတေမႃး တေမႃးၸိူင်ႉႁိုဝ်။ ပူၼ်ႉမႃးလၢႆပီမိူင်းယဝ်ႉ မၢင်ၸိူဝ်းထၢင်ႇထိူမ်ဝႃႈ မၼ်းၸဝ်ႈဢမ်ႇမႃးယဝ်ႉ။ ႁိုင်ထၢၼ်ႈႁိုဝ်။